မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 10 လိူၼ်ဢေႇပရႄႇ ပီ 2023 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်း SSPP ဢဝ်ႁႅင်းသိုၵ်းၸမ်ပၢၵ်ႇသေ ဝႅတ်ႉလမ်ႉတိုၵ်းပၢင်သဝ်း RCSS တီႈႁိမ်းဝၢၼ်ႈၸရၢႆးလွႆ ၽႄဢွၵ်ႇဝဵင်းလႆႈၶႃႈ ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ သိုၵ်း SSPP တိုၼ်းဢမ်ႇၶႂ်ႈသၢင်ႈလၢႆးလီ ၼိူဝ်ၸိူဝ်ႉၸၢတ်ႈလဵဝ်ၵၼ်သေ မိူဝ်ႈယၢမ်းၵၢင်ၼႂ် SSPP လေႃးဝႃႉဢဝ်သိုၵ်းၶိုၵ်ႉတွၼ်း ႁႅင်းသိုၵ်းၸမ်ပၢၵ်ႇသေ ႁိပ်ႇဝႅတ်ႉလမ်ႉတိုၵ်းပၢင်သဝ်း ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ RCSS တီႈႁိမ်းဝၢၼ်ႈၸရၢႆးလွႆ ၽႄဢွၵ်ႇဝဵင်းလႆႈၶႃႈၼၼ်ႉ ဝႃႈၼႆ။ ဝၼ်းထီႉ 9 လိူၼ်ဢေႇပရႄႇ ပီ 2023 မိူဝ်ႈဝႃးၼႆႉ ၶၢဝ်းယၢမ်းၵၢင်ၼႂ်ၸဝ်ႉ 5 မူင်းပၢႆ တေႃႇထိုင် 6 မူင်းၼၼ်ႉ သိုၵ်းၶူဝ်းၶဵဝ် SSPP ဝၢၼ်ႈႁႆး လေႃးဝႃႉဢဝ်သိုၵ်းၶိုၵ်ႉတွၼ်း ႁႅင်းသိုၵ်းၸမ်ပၢၵ်ႇသေ ႁိပ်ႇဝႅတ်ႉလမ်ႉတိုၵ်းယိုဝ်းပၢင်သဝ်း ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ RCSS ဢၼ်မီးႁႅင်းၵူၼ်း 10 ပၢႆ ဢၼ်ပၵ်းဝႆႉတီႈလွႆတဝ်ႇ ႁိမ်းဝၢၼ်ႈၸရၢႆးလွႆ ၽႄဢွၵ်ႇဝဵင်းလႆႈၶႃႈၼၼ်ႉ ႁၢဝ်ႈႁၢဝ်ႈႁႅင်းႁႅင်းဝႆႉ ဝႃႈၼႆ။ ၼႂ်းပၢင်တိုၵ်းၼၼ်ႉ လႆႈႁူႉဝႃႈ ၽၢႆႇၵေႃႉဢၼ်တပ်ႉသိုၵ်းၸိုင်ႈတႆး RCSS ဢၼ်မီးႁႅင်းၵူၼ်း 10 ပၢႆၼၼ်ႉ ပၢႆႈလွတ်ႈၵမ်ႈၽွင်ႈလႄႈ တူၵ်းသုမ်းၼိုင်ႈၵေႃႉလႄႈ ထုၵ်ႇၺႃးၶူဝ်းၶဵဝ် တီႉၺွပ်းပႆတူဝ်လိပ်းၼိုင်ႈၵေႃႉ သေဢမ်ႇၵႃး သုမ်းပႃးၵွင်ႈ RPG ၼိုင်ႈလဝ်း မၢၵ်ႇ RPG ႁႃႈလုၵ်ႈ ၵွင်ႈ AK သွင်လဝ်း ဝႃႈၼႆ။ ၼွၵ်ႈသေၼႆႉၵေႃႈ လႆႈႁူႉမႃးထႅင်ႈဝႃႈ ဝၼ်းထီႉ 8 မိူဝ်ႈဝႃးၼႆႉ ယၢမ်းၵၢင်ၼႂ်ဝၼ်း ၵၢင်ဝၼ်းၼၼ်ႉ သိုၵ်းဝႃႉ SSPP ဢၼ်မႃးပၵ်းသဝ်းဝႆႉ ၼႂ်းဢိူင်ႇပုင်ႇၼိူဝ် လႄႈ ဢိူင်ႇဝၢၼ်ႈပၢၼ်းၼၼ်ႉ ၸိူဝ်းဝၢၼ်ႈမႂ်ႇသုင် ဝၢၼ်ႈႁူဝ်ၼႃး ဝၢၼ်ႈပၢၼ်း ၼွင်လူင် ဢၼ်မီးၽႄႁွင်ႇဝဵင်းလၢႆးၶႃႈၼၼ်ႉ တွႆႇယႃႉၽၵ်းတူႁိူၼ်းသေ ၶဝ်ႈၶူၼ်ႉသွၵ်ႈတဝ်ႇၼႂ်းႁိူၼ်း ၽွင်းၸဝ်ႈႁိူၼ်းဢမ်ႇၵႂႃႇၵၢၼ်ၼၼ်ႉၼႆ။ လၢႆလၢႆလင်ယူႇ ဝႃႈၼႆ။ လိူဝ်သေၼႆႉၵေႃႈ မိူဝ်ႈဝၼ်းထီႉ 5 ဝၼ်းထီႉ 6 ပူၼ်ႉမႃးၼႆႉ သိုၵ်း SSPP ထႅမ်ႁႅင်းသိုၵ်း ႁႅင်းၵူၼ်းမွၵ်ႈ 300-400 လူင်းထတ်းၼႃႈလိၼ် ၼႂ်းတွၼ်ႈဢိူင်ႇမိူင်းယွၼ်း ဢိူင်ႇသၢင်ႁႃႈ ထိုင်ဢိူင်ႇမိူင်းလၢင်း သၢႆၼိုင်ႈ ထႅင်ႈသၢႆၼိုင်ႈသမ်ႉ တေလူင်းတၢင်းဢိူင်ႇၼွင်ဝူဝ်း ဢိူင်ႇၵျွၵ်ႉၵူႇ ထိုင်တီႈၵဵင်းလူမ်းလူင် ၸိူဝ်းၼၼ်ႉသေ တဝ်ႈသွၵ်ႈထိူၼ်ႇႁၢဝ်ႈႁႅင်းလႄႈ ၸႅတ်ႈထၢမ် ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်းဝႆႉ ဝႃႈၼႆ။ ဢေႃႈၶႃႈ လိုၼ်းသုတ်းတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ ငဝ်းလႅင်းႁုင်ႈမႂ်ႇၶႃႈဢေႃႈ။ လိုၼ်းသုတ်းၼႆႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။